မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢေႇၾ်သီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 6 လိူၼ်ထူၼ်ႈ 6 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢႆလၢႆႁူဝ်ၼႆႉၶႃႈၼေႃႈ။ ၼႂ်းၼၼ်ႉ တေဢွၼ်ဢဝ် ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆး ၵဵဝ်ႇၵပ်းလွင်ႈဝူဝ်းၼႆႉၶႃႈဢေႃႈ။ ဝူဝ်းတူဝ်ၼႆႉၼႆႉၶႃႈၼႃႇ ပဵၼ်ဝူဝ်းတီႈဢၼ်ႁၢင်ႈလီလႄႈ ၵႃႈၶၼ်ယႂ်ႇလိူဝ်သေပိူၼ်ႈသုတ်း ၼႂ်းလုၵ်ႈလုမ်ႈၾႃႉ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2024 ၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဝူဝ်းတီႈမိူင်းပရႃႇၸိလ်းၼႆႉၶႃႈဢေႃႈ။ တီႈၸိုင်ႈမိူင်းပရႃႇၸိလ်းၼႆႉၶႃႈၼႃႇ ဝူဝ်းၶဝ်ၼႆႉ မီးၼမ်တႄႉတႄႉၼႆႉၶႃႈ တေမီးယူႇမွၵ်ႈ 235 လၢၼ်ႉတူဝ်ၼႆႉၶႃႈ တေလႆႈဝႃႈ ၼမ်လိူဝ်သေၵူၼ်းမိူင်းၶဝ်လူးၵွၼ်ႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ မီးဝူဝ်းတူဝ်ၼိုင်ႈၼႆႉၶႃႈဢေႃႈ မၼ်းလၢၵ်ႇလၢႆးၼႃႇလိူဝ်သေဝူဝ်းတၢင်ႇတူဝ် ၸိူင်ႉၼႆၶႃႈ။ ပဵၼ်ဝူဝ်းတူဝ်မႄႈၶႃႈ တူဝ်ယႂ်ႇၼေႃႈ တူဝ်ယႂ်ႇယႂ်ႇသုင်သုင် ႁဵတ်းၼၼ်ၶႃႈၼေႃႈ ၶၢဝ်ၵေႃႈၶၢဝ်ၼႃႇၼႆ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ဝူဝ်းတူဝ်ၼႆႉတႄႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈလုမ်းလႃးတူၺ်းထိုင်လီတႄႉတႄႉၼႆၶႃႈ။ ဝူဝ်းတူဝ်ၼႆႉတႄႉၵေႃႈ မီးၸိုဝ်ႈဝႃႈ Viatina 19 FIV Mara Moves ၼႆၶႃႈ။ ၵႃႈၶၼ်မၼ်းၼႆႉ 21 လၢၼ်ႉရီႇယၢၼ်ႇၼေႃႈ ဢၼ်ပွင်ႇငိုၼ်းထႆးတႄႉၵေႃႈ တေတူၵ်းယူႇ 146 လၢၼ်ႉၼႆၶႃႈ။ တေလႆႈဝႃႈပဵၼ်ဝူဝ်းတီႈဢၼ်ၵႃႈလိူဝ်သေပိူၼ်ႈသုတ်းၼႂ်းပိုၼ်းၵေႃႈဝႃႈလႆႈၼႆၶႃႈဢေႃႈ။ ၼမ်ႉၼၵ်းမၼ်းၼႆႉ တေမီးယူႇ 1100 ၵီႇလူဝ်ႇၵရႅမ်ႇၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇ ဢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇလဵင်ႉလူတူဝ်သတ်း တီႈၼႂ်းမိူင်းပရႃႇၸိလ်းၶဝ်ၼႆႉၵေႃႈ ၶတ်းၸႂ်ႁႂ်ႈဝူဝ်းၼႆႉ မိူၼ်ၸိူင်ႉဝႃႈ မီးလုၵ်ႈမီးလၢင်း မီးလုၵ်ႈဢွၵ်ႇမႃးၼၼ်ႉၶႃႈၼေႃႈ ႁႂ်ႈမၼ်းပေႃး ၽႄႈၼမ်ၼမ်မႃး ႁဵတ်းၸိူင်ႉၼႆၶႃႈ။ ပရႃႇၸိလ်းၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်သူင်ႇဢွၵ်ႇၼိူဝ်ႉဝူဝ်းၼမ်ၼႃႇ ၼမ်သုတ်းၼႂ်းလုၵ်ႈလုမ်ႈၾႃႉၵေႃႈဝႃႈလႆႈၼႆၶႃႈဢေႃႈ။ Viatina 19 ၼႆႉၶႃႈၼႃႇ လႆႈႁပ်ႉသူးရၢင်းဝၼ်းမႃး လၢႆပွၵ်ႈလၢႆၵမ်းၼႆၶႃႈၼႃႇ ၼႂ်းပၢင်ၶႄႉၶဵင်ႇ ဢၼ်ၼႆႉၶဝ်ႁွင်ႉဝႃႈ ပၢင်ၶႄႉၶဵင်ႇ Miss Universe ၼႆၶႃႈၼႃႇ ၵူၺ်းၵႃႈပဵၼ်ဝူဝ်းၼႃႇ ဢမ်ႇၸႂ်ႈၵူၼ်း Miss Universe version ဝူဝ်းၼၼ်ႉၼႃႇၼေႃႈ။ ၼႂ်းပၢင်ၶႄႉၶဵင်ႇၼၼ်ႉၵေႃႈ မီးဝူဝ်းဢၼ်လုၵ်ႉမႃးတီႈၸိုင်ႈမိူင်းလၢႆလၢႆၸိုင်ႈမိူင်း မႃးႁူမ်ႈၵၼ်ႁႄႉၵေႃႈ ၶႄႉၶဵင်ႇၼႆၶႃႈ။ ဝူဝ်းတူဝ်ၼႆႉၵေႃႈ ယၢမ်ႈလႆႈႁပ်ႉသူးမႃး လၢႆပွၵ်ႈလၢႆၵမ်းၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ တၢင်းၾၢႆႇၽူႈလဵပ်ႈႁဵၼ်းၶဝ်တႄႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈပေႃးပဵၼ်လႆႈတႄႉၵေႃႈ ၶႂ်ႈႁႂ်ႈၵူၼ်းၼႆႉ လူတ်းယွမ်းလွင်ႈၵိၼ်ၼိူဝ်ႉဝူဝ်းၼၼ်ႉၼႃႇၼေႃႈ ယႃႇပေပေႃးၵိၼ်ၼိူဝ်ႉဝူဝ်းၼမ်ၼႃႇ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တၢင်းၾၢႆႇလဵင်ႉလူတူဝ်သတ်းၶဝ်တႄႉၵေႃႈ တေၶတ်းၸႂ် မိူၼ်ၸိူင်ႉၼင်ႇဝႃႈ လဵင်ႉဝူဝ်း ႁႂ်ႈဝူဝ်းၼႆႉ ၵိူတ်ႇလုၵ်ႈဢွၵ်ႇမႃးၼမ်ၼမ် ပိူဝ်ႈတႃႇပူၵ်းပွင်ပၢႆးမၢၵ်ႈမီးၸိုင်ႈမိူင်း ႁႂ်ႈပေႃးၶိုၼ်ႈယႂ်ႇ ႁဵတ်းၸိူင်ႉၼႆၶႃႈ။ ယဝ်ႉၵေႃႈ ႁႂ်ႈပေႃးၸၢင်ႈသူင်ႇဢွၵ်ႇလႆႈတိူဝ်းၼမ်မႃး ဝႃႈသင်ဝႃႈၸိူင်ႉၼႆ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ABC News ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၵေႃႉထွမ်ႇယဝ်ႉၵေႃႈ မၢင်ၸိူဝ်းတီႈယၢၼ်ႁိူၼ်းၵေႃႈ တေၶုၵ်းၸႂ်လႆႈႁိူၼ်းယေးၸဝ်ႈၵဝ်ႇယူႇၼေႃႈ။ ၼႆႉဝူဝ်းမႄႈတူဝ်ၼႆႉၼႆႉ တူဝ်ယႂ်ႇတူဝ်သုင်သုင်ၼႆႉ ၸွင်ႇႁၢင်ႈလီႁႃႉ။ ၶႃႈတႄႉၶႃႈ တူၺ်းဢမ်ႇပေႃးမေႃၼႃႇ။ ပီႈၼွင်ႉၶႃႈ တီႈဢၼ်ယၢမ်ႈလဵင်ႉဝူဝ်းႁႃႉ ပဵၼ်ၸဝ်ႈဝူဝ်းၼႆႉ တေႁူႉလီၼေႃႈ ဝႃႈဝူဝ်းၸိူင်ႉႁိုဝ်ႁၢင်ႈလီ ဝူဝ်းၸိူင်ႉႁိုဝ်ပဵၼ်ႁိုဝ်ၽွင်ႈၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈၵႃႇသႃႇၼႆႉ ဢိတ်းၼိုင်ႈၼႆၶႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶၢဝ်ႇငၢဝ်း တၢင်းပွတ်းတွၼ်ႈၵႃႇသႃႇၼႆႉၵေႃႈ လၢႆလၢႆၵေႃႉတႄႉၵေႃႈ မုင်ႈမွင်းၼေႃႈ ဝႃႈၶႂ်ႈႁႂ်ႈပၢင်တိုၵ်းၼႆႉ ၸဵဝ်းၵတ်းၸဵဝ်းယဵၼ် ဝႃႈၼႆသေတႃႉၵေႃႈ မႃးထွမ်ႇတူၺ်း ဢမ်ႇႁၼ်တၢင်းတႃႇပၢင်တိုၵ်းၼႂ်းၵႃႇသႃႇတေၸဵဝ်းၵိုတ်းလႆႈၼႆၶႃႈ။ ဢိတ်ႇသရေးၶႃႈၼေႃႈ သိုပ်ႇၶိုပ်ႈၼႃႈတိုၵ်းတေႃး တီႈၼႂ်းတွၼ်ႈၵႃႇသႃႇပွတ်းၵၢင်ထႅင်ႈ ဢမ်ႇပႆႇႁၼ်ငဝ်းလၢႆးပၢင်တိုၵ်း ၼႂ်းတွၼ်ႈၵႃႇသႃႇၼၼ်ႉ တေၸဵဝ်းၵိုတ်းလႆႈၼႆၶႃႈ။ ဢိတ်ႇသရေးၶႃႈၼေႃႈ ယင်းတိုၵ်ႉသိုပ်ႇတိုၵ်းတေႃး တၢင်းၵၢင်ႁၢဝ်သႂ်ႇ ၸုမ်းႁႃးမၢတ်ႉသ်ၶႃႈ ဢၼ်ယူႇၼႂ်းပွတ်းတွၼ်ႈၵႃႇသႃႇၼၼ်ႉယူႇတိၵ်းတိၵ်းၶႃႈ။ ပဵၼ်သမ်ႉဝႃႈ လၢႆလၢႆမိူင်းမုင်ႈႁၼ် တိုဝ်ႉတၢင်းတႃႇတေ ၸၢင်ႈၵိုတ်းလိုဝ်ႈပၢင်တိုၵ်းလႆႈၵေႃႈယဝ်ႉၶႃႈၼေႃႈ။ ဢိတ်ႇသရေးၼၼ်ႉၼႆႉ ယင်းတိုၵ်းတေႃးသႂ်ႇ ၸုမ်းၸိူဝ်းဢွင်ႈတီႈၵူၼ်းပၢႆႈၽေး ၼႂ်းၵႃႇသႃႇပွတ်းၵၢင်လႄႈ ႁဵတ်းႁႂ်ႈၵူၼ်းလႆႈလူႉသဵင်ႈသၢႆၸႂ်ၵႂႃႇထႅင်ႈၼႆၶႃႈ။ ၾၢႆႇတၢင်းၸွမ်ၸိုင်ႈဢမေႇရိၵၢၼ်ႇၼႆႉၵေႃႈ ဢွၵ်ႇမႃးၼႄႉၼမ်း ၶေႃႈတူၵ်းလူင်းၵၢၼ်ၵိုတ်းတိုၵ်း ဢၼ်တူၺ်းႁၼ်ဝႃႈ မီးတိုဝ်ႉတၢင်း တေဢွၼ်ၵႂႃႇၸူးလွင်ႈၵိုတ်းပၢင်တိုၵ်း ဢိတ်ႇသရေး ႁႃးမၢတ်ႉသ် လႆႈၶၢဝ်းယၢဝ်းၼၼ်ႉ လႆႈယူႇဝႃႈၸိူင်ႉၼႆ။ ၸဵမ်မိူဝ်ႈတႄႇပၢင်တိုၵ်းမႃး ဝၼ်းထီႉ 7 လိူၼ်ထူၼ်ႈ 10 ပီ 2023 ၼၼ်ႉ ၾၢႆႇပၢႆးယူႇလီ တီႈၼႂ်းတွၼ်ႈၵႃႇသႃႇ ဢွၵ်ႇမႃးယိုၼ်ယၼ် ၵူၼ်းမိူင်းဢၼ်လႆႈလူႉသဵင်ႈယွၼ်ႉပၢင်တိုၵ်းၵႂႃႇၼၼ်ႉ မီးယူႇ 36,439 ၵေႃႉယဝ်ႉလႄႈ မၢတ်ႇၸဵပ်းထႅင်ႈ 82,627 ၵေႃႉၼႆၶႃႈဢေႃႈ။ ထႅင်ႈၾၢႆႇၼိုင်ႈၵေႃႈ ၸုမ်းယိပ်းၵွင်ႈၵၢင်ႇ ဢၼ် ႁိတ်ႉၸ်ပူဝ်ႇလႃႇ ဢၼ်လုၵ်ႉၽိုၼ်ႉတီႈၼႂ်းမိူင်းလေႇပၼွၼ်ႇ လႆႈသူင်ႇတရူၼ်းလႄႈ ယိုဝ်းမၢၵ်ႇမႅတ်ႉသၢႆး ၶဝ်ႈၼႂ်းဢိတ်ႇသရေးပွတ်းႁွင်ႇသေ ၾၢႆႇတၢင်းတပ်ႉသိုၵ်းဢိတ်ႇသရေးၶႃႈ လႆႈတုမ်ႉတွပ်ႇၶိုၼ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတၢင်းပုၼ်ႈတွၼ်ႈၵႃႇသႃႇၼႆၶႃႈၼေႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉ ဝႃႈတေဢဝ်မႃးဢၢၼ်ႇလၢႆဝၼ်းယဝ်ႉၼႆ ၵူၺ်းၵႃႈဝႃႈ ပႆႇပဵၼ်ဢဝ်မႃးသေ ပွၵ်ႈၼႂ်းတွၼ်ႈၼႆႉ မႃးထွမ်ႇဢိတ်းၶႃႈၼေႃႈ။ ဢၼ်တီႈၼႂ်းမိူင်းႁဝ်းၼေႃႈ တီႈၼႂ်းမိူင်းႁူမ်ႈတုမ်ႁဝ်းဝႃႈ မိူင်းတႆး မိူင်းထႆးၼႆႉတႄႉၵေႃႈ မႆႈၶၢဝ်းတၢင်းလိူၼ် လိူၼ်ပၢႆၸိူင်ႉၼႆၼေႃႈ။ မိူဝ်ႈလဵဝ်ၵေႃႈ ယဵၼ်ၵႂႃႇယဝ်ႉ ၾူၼ်တူၵ်းယဝ်ႉ ႁဵတ်းၼႆၸိုင် ၵူၺ်းၵႃႈဝႃႈ တီႈဢိၼ်းတီးယႃးၼႆႉ ယင်းတိုၵ်ႉမႆႈယူႇဢႃႈ မႆႈႁိုင်တႄႉႁိုင်ဝႃႈၶႃႈၼေႃႈ။ မိူင်းဢိၼ်းတီးယႃး ႁွၼ်ႉမႆႈႁႅင်းလႄႈ မီးၵူၼ်းလူႉသဵင်ႈသၢႆၸႂ် 56 ၵေႃႉ။ ၸွမ်းၼင်ႇသိုဝ်ႇၶၢဝ်ႇ TNN ၶႃႈၼေႃႈ ဢွၵ်ႇဝႆႉမိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2024 လိူၼ် 6 လွင်ႈ 13 ၶမ်ႈ ပီတႆး 2118 ၼီႈၼၼ်ႉဝႃႈ မိူင်းဢိၼ်းတီးယႃး ႁွၼ်ႉမႆႈႁႅင်း ၸွတ်ႇတူဝ်ႈတင်းၸိုင်ႈမိူင်း တႄႇဢဝ်မိူဝ်ႈၼႂ်းလိူၼ်ထူၼ်ႈထီႉ 3 တေႃႇထိုင်လိူၼ်ထူၼ်ႈ 5 ပီ 2024 လႄႈ ဢၼ်လွင်ႈယႂ်ႇသမ်ႉၼႆႉ ပဵၼ်ၼႂ်းလိူၼ်ထူၼ်ႈ 5 ပီ 2024 သေ ပဵၼ်လိူၼ်ဢၼ်မႆႈႁႅင်းလိူဝ်သေပိူၼ်ႈသုတ်း ၼႂ်းပွတ်းတွၼ်ႈလႄႈ ၼႂ်းဝဵင်းလူင်ၼိဝ်းတေႇလီႇ ဢိၵ်ႇတင်းထႅင်ႈဝဵင်းႁိမ်းႁွမ်း တီႈၼႂ်းမိူင်းဢိၼ်းတီးယႃး ႁႅင်းမႆႈမီးယူႇတီႈ 50 တီႇၵရီႇသႄႇလ်သီးယႅတ်ႉသေ ၾၢႆႇတၢင်းလူင်ပွင်ၸိုင်ႈဢိၼ်းတီးယႃးၼႆႉၵေႃႈ ထၢင်ႇထိူမ်ဝႃႈ မီးၵူၼ်းပဵၼ်တၢင်းပဵၼ်လူမ်းလႅတ်ႇ 25,000 ၵေႃႉလႄႈ လူႉသဵင်ႈသၢႆၸႂ်ၵႂႃႇ 56 ၵေႃႉၼႆၶႃႈ။ ထႅင်ႈၾၢႆႇၼိုင်ႈတၢင်းၼိုင်ႈၵေႃႈ တႄႇၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2024 ၼၼ်ႉမႃး တီႈၼႂ်းမိူင်းဢိၼ်းတီးယႃး ပွတ်းဝၼ်းဢွၵ်ႇ လၢႆလၢႆပိုၼ်ႉတီႈသမ်ႉ မီးလူမ်းလႅင်ႉသႂ်ႇၶရူၼ်ႇ ၽတ်ႉၶဝ်ႈလႄႈ တီႈၼႂ်းၸႄႈမိူင်းဢႃႇသၢမ်ႇ မိူင်းဢိၼ်းတီးယႃး ပွတ်းၸဵင်ႇႁွင်ႇဝၼ်းဢွၵ်ႇသမ်ႉ ၾူၼ်တူၵ်းႁၢဝ်ႈႁႅင်းသေ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ 14 ၵေႃႉၼႆၶႃႈ။ ၸွမ်းၼင်ႇၶေႃႈမုၼ်းတီႈၸုမ်းထိင်းႁႄႉၵင်ႈတၢင်းပဵၼ် NCDC ၼႂ်းလိူၼ်ထူၼ်ႈ 5 ပီ 2024 ၼၼ်ႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ် ဢၼ်ၵဵဝ်ႇလူၺ်ႈလွင်ႈႁႅင်းမႆႈၼႆႉ 46 ၵေႃႉလႄႈ ထၢင်ႇထိူမ်မီးၵူၼ်းပဵၼ်တၢင်းပဵၼ်လူမ်းလႅတ်ႇထႅင်ႈ 19,189 ၵေႃႉသေ ၵူၺ်းဢမ်ႇၵႃး ၾၢႆႇတၢင်းသိုဝ်ႇၶၢဝ်ႇ The Hindu ၵေႃႈ လႆႈႁၢႆးငၢၼ်းဝႃႈ ႁူဝ်ၼပ်ႉၵူၼ်းဢၼ်လႆႈလူႉသဵင်ႈ ပေႃးဝႃႈႁူမ်ႈၵၼ်တင်းၵူၼ်းဢၼ်ၵဵဝ်ႇၶွင်ႈၸွမ်းႁႅင်းမႆႈၼၼ်ႉ ပေႃးဝႃႈၼႆၸိုင် ဢမ်ႇယွမ်း 80 ၵေႃႉလႄႈ ၼႂ်းၸႄႈမိူင်းမႃႇတီးယႃးပရတဵတ်ႈ ၸႄႈမိူင်းလဵဝ်ၵူၺ်းၶႃႈၼႃႇ ၵူတ်ႇထတ်းထူပ်းႁၼ်ၵူၼ်းပဵၼ်တၢင်းပဵၼ်လူမ်းလႅတ်ႇ 5,000 ၵေႃႉၼႆၶႃႈ။ လွင်ႈဢၼ်ႁဵတ်းႁႂ်ႈၶၢဝ်းမႆႈၼႂ်းၵုၼ်ဢေးသျႃး ပွတ်းၸၢၼ်းမႆႈႁႅင်းၼႆႉ မီးယူႇလၢႆလၢႆလွင်ႈလႄႈ ၾၢႆႇတၢင်းၸဝ်ႈပၢႆးသၢႆႈၶဝ်ၼႆႉၵေႃႈ လၢတ်ႈဝႃႈ ၾိင်ႈၾႃႉႁွၼ်ႉမႆႈႁႅင်းၼၼ်ႉ ပဵၼ်ယွၼ်ႉၾိင်ႈၾႃႉလႅၵ်ႈလၢႆႈ ဢမ်ႇၼၼ် ပဵၼ်ယွၼ်ႉၼမ်ႉမိုဝ်းၵူၼ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈၼေႃႈ။ တီႈဢိၼ်းတီးယႃးၼႆႉ ယင်းတိုၵ်ႉမႆႈယူႇၼႆဝႃႈ ဢလူဝ်း 50 ပၢႆတႄႉ မႆႈႁွၼ်ႉလိူဝ်ၸႂ်ယဝ်ႉၵၼ်ၼေႃႈ မႆႈတႄႉမႆႈဝႃႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။